ဢူဝ်ႈ ပလၢပ်ႈသွင်တူဝ်။ ဢူဝ်ႈ လႆႈသွင်တူဝ်ဢေႈ။ ဢူဝ်ႈ လူဝ်ႇ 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 ၼႆႉ တူဝ်ယႂ်ႇ တူဝ်ယႂ်ႇၼႃႇ။ တူဝ်ယႂ်ႇ လဵၵ်ႉမႃး တူဝ်ယႂ်ႇ။ တူဝ်ယႂ်ႇဝႃႈ ၸဵပ်းဝႆႉလႄႈ မၼ်းၵေႃႈ ၸဵပ်းႁၢင်ႈဝႆႉလူး။ မီးပျႃး မီးပျႃး။ လႆႈ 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 လႆႈ။ လႆႈႁႃႉၼႃႇ ပဵၼ်ဢၼ်တဵၼ်းႁႃႉၼႃႇ ယၢင်ႇၶႅင်ႇၼႆႉ ထိုင်ဝၼ်းမႃးၼႆႉ ၸၢၼ်ႇထိုင်ဝၼ်းၵေႃႈ ပၼ်ၼမ် လႆႈဢူဝ်ႈ ဢူၺ်း ယူႇၼႂ်းလွႆၼႆႉ လႆႈ လႆႈဝႃႈ ဢူဝ်ႈ ယူႇတီႈယႂ်ႇၼႃႇ ယၢပ်ႇၶိုၼ်းတင်းလၢႆၼႃႇ။ မီးဢႃႈ။ ပျႃးၼႃႇ။ ဢဝ်ပၼ်ပျႃးၵေႃႈလႆႈၼႃႇ။ ဢိူဝ်ႈ။ၼႆႉ သဵင်မီးၼႃႇ။ ႁႃး မီးၼႃႇ။ ဢႃႈ မီးၼေႃႈ။ ဢူဝ်ႈ မီးၼေႃႈ။ မႃးထွမ်ႇသဵင်ၼႆႉၼေႃႈ။ ဢိူဝ်ႈ ဝႃႈမီးသဵင်ၼႆႉၼႃႇ။ ၼႆႉ တိုၵ်ႉဝႆႉၵၼ်ၼႆႉ။ ႁိူၺ်း ႁိူၺ်း ဢဝ်လူင်း မႃးၶဵဝ်ႈလူင်း မႃးၶဵဝ်ႈလူင်း။ ၼႆႉ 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 ဢူဝ်ႈ တူဝ်ယႂ်ႇ ယႂ်ႇၼႆႉ သေ တေဝႃႈ ႁႃႉ ယႂ်ႇၼႃႇ ၶဝ်မႆႈၵၼ်ၼႃႇ ဢူဝ်ႈၼႃႇ ၶႅင်ႈလႆႈၵႂႃႇ။